မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ PNLO လႄႈ RCSS ယိုဝ်းၵၼ်ၼႂ်းၸႄႈဝဵင်းမွၵ်ႇမႆႇၼႆၼၼ်ႉသေ တေမႃးသိုပ်ႇလၢတ်ႈၼႄ ပီႈၼွင်ႉႁဝ်းၶဝ်ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႄႈ ၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO ပိုတ်းယိုဝ်းၵၼ်ၼႂ်း ဢိူင်ႇၵိုၼ်ႇတူႈလူင် ၵိုၼ်ႇတူႈယီႈ ဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်း။ ဝၼ်းထီႉ 11 လိူၼ်ထူၼ်ႈ 10 ပီ 2022 ပူၼ်ႉမႃး PNLO လႄႈ RCSS ယိုဝ်းၵၼ်တီႈဢိူင်ႇၵိုၼ်ႇတူႈလူင် ဝဵင်းမွၵ်ႇမႆႇ။ ၽၢႆႇ PNLO ယိုၼ်ယၼ်လၢတ်ႈဝႃႈမႅၼ်ႈတႄႉ၊ ၽၢႆႇ RCSS တႄႉ ၵပ်းသိုပ်ႇဢမ်ႇလႆႈလႄႈ ဢမ်ႇၸၢင်ႈယိုၼ်ယၼ်။ သၢႆသိုၵ်း RCSS လႄႈ ၸုမ်းႁူမ်ႇလူမ်ႈႁဝ်း ယိုဝ်းၵၼ်ၼႂ်းဢိူင်ႇၵိုၼ်ႇတူႈလူင်ၶႃႈဢေႃႈ။ ၽၢႆႇႁဝ်းၶႃႈ မၢတ်ႇၸဵပ်းသွင်ၵေႃႉဢေႃႈ။ ၽၢႆႇၶဝ်တႄႉ ဢမ်ႇႁူႉၶႃႈ ၸွင်ႇမီးလွင်ႈမၢတ်ႇၸဵပ်းလူႉတၢႆၼႆ ၽူႈမီးပုၼ်ႈၽွၼ်းၼႂ်း PNLO ၵေႃႉၼိုင်ႈ လၢတ်ႈၽူႈတွႆႇႁွၵ်ႈၼင်ႇၼႆ။ PNLO လႄႈ RCSS ၼႆႉ ပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA တင်းလူင်ပွင်ၸိုင်ႈမၢၼ်ႈ သိုၵ်းမၢၼ်ႈဝႆႉတင်းသွင်ၸုမ်း။ လိူဝ်ၼၼ်ႉ ယင်းပဵၼ်ပႃးၽူႈၶဝ်ႈၸုမ်းဢွၼ်ႁူဝ် ၶၵ်ႉၵၢၼ်လွင်ႈငမ်းယဵၼ် PPST တင်းသွင်ၸုမ်း ပိူင်လူင်ပဵၼ်ၸုမ်းဢၼ်ၵႂႃႇႁူပ်ႉထူပ်းဢုပ်ႇဢူဝ်းလွင်ႈငမ်းယဵၼ် တင်းၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵေႃႉသွင်ၵမ်းယဝ်ႉဝႃႈၼႆ။ ပျီႇတူႉၸိတ်ႉ PNO တီႉၺွပ်းပေႃႉထုပ်ႉၵူၼ်းမိူင်းလွၵ်ႉၸွၵ်ႇသၢမ်ၵေႃႉ ၼႄဝႃႈၵဵဝ်ႇၶွင်ႈယႃႈမဝ်းၵမ်။ သိုၵ်းပျီႇတူႉၸိတ်ႉပဢူဝ်း PNO တီႉၺွပ်းၵူၼ်းဝၢၼ်ႈၼႂ်းဢိူင်ႇမဵဝ်ႈသူဝ်းသၢမ်ၵေႃႉ ၼႄဝႃႈၵဵဝ်ႇၶွင်ႈယႃႈမဝ်းၵမ်ၼႆသေ ဢဝ်ၵွင်ႈပေႃႉထုပ်ႉ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 10 ပီ 2022 ပျီႇတူႉၸိတ်ႉပဢူဝ်း PNO ဝဵင်းလွၵ်ႉၸွၵ်ႇ တီႉၺွပ်းၵူၼ်းဝၢၼ်ႈသၢမ်ၵေႃႉသေ ပေႃႉထုပ်ႉ လိူဝ်ၼၼ်ႉ ယွၼ်းငိုၼ်းပႃးထႅင်ႈလႄႈ မၢတ်ႇၸဵပ်း။ ၶၢဝ်းႁူဝ်ၶမ်ႈ 6 မူင်း ၸုမ်းၶဝ်ၶဝ်ႈဝၢၼ်ႈ တီႉၵူၼ်းဝၢၼ်ႈသၢမ်ၵေႃႉသေ ပေႃႉထုပ်ႉ ဢဝ်ငွၵ်းၵွင်ႈသွင်ႇသႂ်ႇ ပေႃႉထုပ်ႉပိတ်ႉတၢပ်ႇလႄႈ တႃၵေႃႉၼိုင်ႈ မႂ်ႁူမၼ်းသိၵ်ႇၶၢတ်ႇၵႂႃႇ ထႅင်ႈၵေႃႉၼိုင်ႈသမ်ႉ ၶႅၼ်ႁၵ်းၵႂႃႇ ထႅင်ႈၵေႃႉၼိုင်ႈသမ်ႉ မၢတ်ႇၸဵပ်းၸွမ်းတူဝ်ၶိင်းတႃၵေႃႉၼိုင်ႈ။ ၶဝ်ယွၼ်းငိုၼ်း 15 သႅၼ်ပျႃး ဢမ်ႇပၼ်ဢမ်ႇလႆႈၼႆဢေႃႈ။ ၵူၼ်းၼုမ်ႇလွၵ်ႉၸွၵ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ ၵူၼ်းၼုမ်ႇဢၼ်ၺႃးတီႉၺွပ်းသၢမ်ၵေႃႉၼၼ်ႉ ဢမ်ႇၸႂ်ႈၵူၼ်းၵဵဝ်ႇၶွင်ႈယႃႈမဝ်းၵမ် ယၢမ်းလဵဝ်ယူတ်းယႃတူဝ်ဝႆႉယူႇဝႃႈၼႆ။ ၽွင်းၵူၼ်းၼုမ်ႇထုၵ်ႇပေႃႉထုပ်ႉတီႉၺွပ်းယူႇၼၼ်ႉ ၵူၼ်းလူင်ဝၢၼ်ႈၵႂႃႇႁၢမ်ႈယူႇသေတႃႉ ၸုမ်း PNO ဝႃႈဢမ်ႇၵဵဝ်ႇတင်းၵူၼ်းလူင်ဝၢၼ်ႈဝႃႈၼႆ။ တီႈတႄႉမၼ်း ပေႃးၶဝ်ၶႂ်ႈတီႉၵူၼ်းဝၢၼ်ႈဢၼ်ၵဵဝ်ႇၶွင်ႈယႃႈမဝ်းၵမ်ၼႆ ၶဝ်လူဝ်ႇလႆႈၵႂႃႇလၢတ်ႈၵူၼ်းလူင်ဝၢၼ်ႈၶႃႈလူး။ တေႃႈလဵဝ်ၶဝ်သမ်ႉၶႂ်ႈႁဵတ်းၸိူင်ႉၼႆ ႁဵတ်းယူႇတိၵ်းတိၵ်း။ ၵူၼ်းလူင်ဝၢၼ်ႈၵႂႃႇႁၢမ်ႈၵေႃႈဢမ်ႇလႆႈ ပိူၼ်ႈပိုတ်ႇထွမ်ႇတြႃးယူႇႁင်းပိူၼ်ႈၼႂ်းႁိူၼ်းၵေႃႈ ၶဝ်ယင်းႁွင်ႉလႃႇပႃးထႅင်ႈလူးၵွၼ်ႇ။ ၵူၼ်းလွၵ်ႉၸွၵ်ႇၼၼ်ႉ သိုပ်ႇလၢတ်ႈထႅင်ႈၼင်ႇၼႆ။ ဢိင်ၼိူဝ်လွင်ႈၼႆႉ တၢင်းၽူႈတွႆႇႁွၵ်ႈ ၶတ်းၸႂ်ၵပ်းသိုပ်ႇၸူး PNO ယူႇၵေႃႈဢမ်ႇလႆႈ။ ဢိင်ၼိူဝ်သိုၵ်း PNO ၶဝ်ႈဝၢၼ်ႈသေ ႁဵတ်းလွင်ႈသုၵ်ႉယုင်ႈတိၵ်းတိၵ်းလႄႈ ယၢမ်းလဵဝ် ၵူၼ်းၼုမ်ႇဝၢၼ်ႈမဵဝ်ႈသူဝ်း ဢမ်ႇႁတ်းယူႇတီႈဝၢၼ်ႈ ဢွၼ်ၵၼ်ၵႂႃႇႁဵတ်းၵၢၼ် ၵႂႃႇယူႇတၢင်ႇတီႈတၢင်ႇဝဵင်းၼမ်ၼႃႇယဝ်ႉ။ ၵူၼ်းဝၢၼ်ႈၵူၼ်းထဝ်ႈ ၸိူဝ်းၵိုတ်းၸိူဝ်းၼၼ်ႉၵေႃႈ တင်းယူႇတင်းၵူဝ်ယူႇၵူႈဝၼ်း ၵူၼ်းလွၵ်ႉၸွၵ်ႇလၢတ်ႈၼႄၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုတ်းတၼ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။